သုင်ၶႃႈ ပီႈၼွင်ႉၽူႈပၼ်ႁႅင်း ၶၢဝ်ႇငၢဝ်းတႆးၶႃႈတင်းသဵင်ႈ။ ၶၢဝ်ႇမႂ်ႇ ၶၢဝ်ႇငၢဝ်းၽႂ်တႆး ဝၼ်းၼႆႉ မီးၼင်ႇၼႆဢေႃႈ။ ယႃႈယႃႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ပဵၼ်ယႃႈယႃ ဢၼ်လမ်ႇလွင်ႈလိူဝ်သေပိူၼ်ႈ။ တွၼ်ႈတႃႇႁဝ်းၶဝ် ပေႃးတေဢမ်ႇသိုပ်ႇၽႄႈလၢမ်း တၢင်းပဵၼ်ၶူဝ်ႇဝိတ်ႉ 19 ၵႂႃႇထႅင်ႈၼႆႉ ယၢမ်းလဵဝ် တီႈၼႂ်းဝဵင်းပၢင်သၢင်းၵေႃႈ တိုၵ်ႉဢွၼ်ၵၼ်သိုပ်ႇၸၢမ်းဝႆႉ ယႃႈယႃႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉယူႇ။ ၸဝ်ႈၼႃႈတီႈပုၼ်ႈၽွၼ်းၶဝ် လႆႈဢွၼ်ၵၼ်ၶဝ်ႈႁူမ်ႈၸွႆႈ တီႈၼႂ်းပၢင်ၼႆႉ တေလႆႈႁၼ်မီးမႃးၼင်ႇပႃႈတဝ်ႈၼႆႉၶႃႈဢေႃႈ။ ဢွင်ႈတီႈၸၢမ်းယႃႈယႃႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 19 တီႈဝဵင်းပၢင်သၢင်း လႆႈၸတ်းႁဵတ်းတီႈၼႂ်းဝၢင်းဝူၺ်သဵဝ်ႇ တွၼ်ႈတႃႇဢဝ်မႃးသုမ်းၸဝ်ႉပၼ် ပေႃႈမႄႈၵူၼ်းမိူင်း ၵူၼ်းသိုၵ်း တီႈၼႂ်းတွၼ်ႈလိၼ်မိူင်းဝႃႉတင်းသဵင်ႈ တႃႇႁႂ်ႈပေႃးတေယွမ်းလူင်း ၵၢၼ်ၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉလႄႈ ယင်းလႆႈၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း ၵူႈဢၼ်ၵူႈမဵဝ်း။ ၸွမ်းၼင်ႇလွၵ်းၽႅၼ်ၵၢၼ် ၸုမ်းၽၢႆႇႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 19 ႁွင်ႈၵၢၼ်ပၢႆးယူႇလီမိူင်းဝႃႉ ဝၢင်းၽႅၼ်ပၼ်သေ တွၼ်ႈတႃႇႁႂ်ႈပေႃႈမႄႈၵူၼ်းမိူင်း ပေႃးတေလႆႈႁပ်ႉၸၢမ်းယႃႈယႃၵၼ်ၵူႈၵေႃႉၼၼ်ႉ ပၢင်တူင်ႉၼိုင် ၸၢမ်းယႃႈယႃပၼ် ပေႃႈမႄႈၵူၼ်းမိူင်း လႆႈၸၢမ်းပၼ်လၢႆလၢႆၼႆႉ လႆႈတႄႇၼႂ်းလိူၼ်ထူၼ်ႈ 5 ဝၼ်းထီႉ 3 ၵႂႃႇ။ ၶၢဝ်းယၢမ်းႁပ်ႉၸၢမ်းယႃႈယႃၼႆႉ ယၢမ်းၵၢင်ၼႂ် 7 မူင်းတေႃႇ 10 မူင်း၊ ဝၢႆးဝၼ်း 1 မူင်းတေႃႇ 4 မူင်း။ ယႃႈယႃၼႆႉ တႃႇသုမ်းၸဝ်ႉပၼ် ၵူၼ်းယူႇသဝ်းတီႈၼႂ်းပိုၼ်ႉတီႈတင်းသဵင်ႈ။ ယႃႈၼမ်ႉၶဵမ်ၼႆႉ တေလႆႈၸၢမ်း ၶဵမ်မၢႆ 1 မၢႆ 2။ ၼႂ်းလိူၼ်ထူၼ်ႈ 5 ဝၼ်းထီႉ 6 ယၢမ်းၵၢင်ၼႂ်ၼႆႉ ၽူႈၶဝ်လႆႈယူႇတီႈ ၼႂ်းဢွင်ႈတီႈၸၢမ်းယႃႈယႃၼႆႉသေ လႆႈထတ်းသၢင် လွၵ်းလၢႆး ၵၢၼ်တႃႇတေသဝ်ႇသၢႆမၢႆလႄႈ ၵၢၼ်တီႈႁပ်ႉၸၢမ်းယႃႈယႃ ၵၢၼ်တီႈယူႇပဝ်ႉထတ်းသၢင် ငဝ်းလၢႆးတၢင်းပဵၼ်ၼႆႉ ၽူႈလၢတ်ႈၽဝ်သဵမ်ဝႃႈ သင်မႃးသဝ်ႇသဵၼ်ႈသၢႆမၢႆ ဢမ်ႇပူၼ်ႉ 2 ၼႃးထီး။ ပေႃးလူင်းသၢႆမၢႆယဝ်ႉၵေႃႈ သိုပ်ႇႁပ်ႉၸၢမ်းယႃႈယႃသေ ထတ်းသၢင်ငဝ်းလၢႆးၸဝ်ႈၵဝ်ႇ ၼႂ်းၶၢဝ်းတၢင်း 30 မိၼိတ်ႉ ၸင်ႇၵွႆႈပွၵ်ႈမိူဝ်းလႆႈ။ ယႃႈယႃႁႄႉၵင်ႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ၸၢမ်းပၼ်ပေႃႈမႄႈၵူၼ်းမိူင်းလၢႆလၢႆ ဢမ်ႇလႆႈဢွၵ်ႇၵႃႈၸဝ်ႉၸၢႆႇသင်။ တွၼ်ႈတႃႇပေႃႈမႄႈၵူၼ်းမိူင်း ပေႃးတေလႆႈယူႇသဝ်းလွတ်ႈၽေးၵၼ်ၵူႈၵေႃႉလႄႈ မီးပၢႆးယူႇလီတဵမ်ထူၼ်ႈၼၼ်ႉ ႁဵတ်းၸွမ်းၼင်ႇငဝ်ႈငုၼ်းပၼ်ပုၼ်ႈၽွၼ်းမႃးသေ ၸုမ်းၽၢႆႇႁႄႉၵင်ႈဝဵင်းပၢင်သၢင်းလႄႈ ဢိၵ်ႇပႃး ၸုမ်းၼၢင်းယိင်းၵေႃႈ လႆႈၶဝ်ႈႁူမ်ႈတူင်ႉၼိုင်ၸွမ်း ၽွမ်ႉႁူမ်ႈၼႃႈၵၢၼ်ၸုမ်းပၢႆးယူႇလီမိူင်းဝႃႉလႄႈ ဢိၵ်ႇပႃးၸုမ်းမေႃယႃၽၢႆႇတၢင်းမိူင်းၶႄႇတင်းသဵင်ႈ။ ၼႂ်းၶၢဝ်းတၢင်းတူင်ႉၼိုင်ၼႃႈၵၢၼ်ၼႆႉ ယူႇတီႈၼႂ်းပၢင်ၼႆႉသေ ၸုမ်းၽူႈမီးပုၼ်ႈၽွၼ်းၼၢင်းယိင်းၶဝ် ဢိၵ်ႇပႃးၸုမ်းၶူးမေႃယႃၶဝ် ၼႂ်းၶၢဝ်းတၢင်းသဝ်ႇသဵၼ်ႈသၢႆမၢႆၼႆႉ ယင်းလႆႈပိုၼ်ၽၢဝ်ႇၼႄ လွင်ႈၵၢၼ်ၸၢမ်းယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ တေပၼ်ၽွၼ်းလီၸိူင်ႉႁိုဝ်ၸႃႉၵႂႃႇ ပၼ်ႁႅင်းပေႃႈမႄႈၵူၼ်းမိူင်း ႁႂ်ႈႁပ်ႉၸၢမ်းယႃႈယႃလႄႈ ဢမ်ႇမီးလွင်ႈလီၵူဝ်သင်။ သိုပ်ႇၵႂႃႇထႅင်ႈယၢင်ႇၼိုင်ႈၼႆႉ ၸုမ်းၽၢႆႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ဝဵင်းပၢင်သၢင်း တေသဝ်ႇဢဵၼ်သဝ်ႇႁႅင်းသေ သူၼ်းတုမ်ႁႂ်ႈပေႃႈမႄႈၵူၼ်းမိူင်း လႆႈႁပ်ႉၸၢမ်းယႃႈယႃၵူႈၵေႃႉ တေဢမ်ႇလႆႈပၼ်ယႃႈယႃသုမ်းပႅတ်ႈလၢႆလၢႆ ႁႂ်ႈလႆႈႁဵတ်းၸွမ်းၼင်ႇပၵ်းပိူင်ၵူႈလွင်ႈလွင်ႈလႄႈ တွၼ်ႈတႃႇပေႃႈမႄႈၵူၼ်းမိူင်းႁဝ်းၶဝ် ပေႃးတေလႆႈယူႇသဝ်းလွတ်ႈၽေးၵၼ်ၵူႈၵေႃႉၼၼ်ႉၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႃႈႁွင်ႈပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ လိူၼ်ထူၼ်ႈ 5 ဝၼ်းထီႉ 5 ၼႆႉ ယူႇတီႈငဝ်ႈငုၼ်းပၼ်ပုၼ်ႈၽွၼ်းမႃးသေလႄႈ ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လီဢၢႆႇသူႇ ၶဝ်ၸဝ်ႈၸတ်းပဵၼ်ၸုမ်းသေ လူင်းထတ်းသၢင်ၵၢၼ်ငၢၼ်း တီႈၼႂ်းတွၼ်ႈလိၼ်မိူင်းပွၵ်ႉၼႆႉ တေလႆႈႁၼ်မီးမႃးၼင်ႇပႃႈတဝ်ႈၼႆႉၶႃႈဢေႃႈ။ ၽူႈယႂ်ႇၵူၼ်းလူင် ၽူႈၶဝ်ႈပႃးတီႈၼႂ်းၸုမ်း ၵၢၼ်တူင်ႉၼိုင်လူင်းတီႈၼႂ်းတွၼ်ႈလိၼ်မိူင်းပွၵ်ႉၼႆႉ တေမီး ၵႅမ်ၽူႈၼမ်းၼႂ်းပႃႇတီႇ ၼႂ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ၊ ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လီဢၢႆႇသူႇ၊ ၽူႈၶဝ်ႈပႃႇတီႇတီႈၼႂ်းမုၵ်ႉၸုမ်း၊ ၽူႈၼင်ႈလုမ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လေႃႇၾူင်း၊ ၽူႈလူင်ႉလႅၼ်ႇၽၢႆႇၽုၵ်ႇသွမ်ႈ ပဝ်းဢၢႆႈမိူင်း၊ ႁူဝ်ၼႃႈၽူႈၵွၼ်းၵၢၼ်ၽၢႆႇၽုၵ်ႇသွမ်ႈ ပဝ်းငေႃႇၶၢႆး၊ ၵႅမ်ၽူႈၼင်ႈလုမ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ ၸဝ်ႈဢၢႆႈမိင်း၊ ၵႅမ်ႁူဝ်ၼႃႈၽူႈၵွၼ်းၵၢၼ်ၽၢႆႇၽုၵ်ႇသွမ်ႈ လီဢၢႆႇတၢင်း၊ ႁူဝ်ၼႃႈၽူႈၵွၼ်းၵၢၼ်ၽၢႆႇၽုၵ်ႇသွမ်ႈ လီသဵဝ်ႈ။ ဢိၵ်ႇပႃး ထႃႇၼၵူႈႁွင်ႈၵၢၼ် ႁွင်ႈၵၢၼ်ၽၢႆႇၽုၵ်ႇသွမ်ႈ တင်းသဵင်ႈမီး ၶဝ်ၸဝ်ႈ 14 ၵေႃႉ။ ဝၼ်းၼႆႉ ယၢမ်းၵၢင်ၼႂ် ၸုမ်းၽူႈမီးပုၼ်ႈၽွၼ်းၶဝ် လႆႈႁွတ်ႈၽႅဝ်ၵႂႃႇ ၸတ်းႁဵတ်းပၢင်ၵုမ် တီႈၼႂ်းလုမ်းႁွင်ႈၵၢၼ်ၸႄႈတွၼ်ႈမိူင်းပွၵ်ႉသေ ၽူႈၼမ်းၼႂ်းၸႄႈတွၼ်ႈမိူင်းပွၵ်ႉ ပဝ်းသၢမ်သွႆႉ၊ ၽူႈၵွၼ်းၸႄႈတွၼ်ႈ လီဢၢႆႇသၢင်း၊ ႁူဝ်ပဝ်ႈႁွင်ႈၵၢၼ်တိူင်ပၢင်ၵၢၼ်ပၢႆးမိူင်းၸႄႈတွၼ်ႈ ၶိူင်ယွင်ႇ၊ ၵႅမ်ၽူႈၼမ်းၼႂ်းၸၢင်းၸႃႇလေႃး ပဝ်းဢၢႆႈတၢင်း၊ ၵႅမ်ၽူႈၵွၼ်းၸႄႈတွၼ်ႈ မႃႇႁႃႇဝၢင်း သျၢဝ်းဢၢႆႈသိင်း၊ ဢိၵ်ႇပႃး ၽူႈယႂ်ႇၵူၼ်းလူင် ၸႄႈတွၼ်ႈတင်းသဵင်ႈ ၸဵမ်ၵူႈၸႄႈဝဵင်း ထႃႇၼၵူႈႁွင်ႈၵၢၼ်ၸႄႈတွၼ်ႈ ၵူႈဢိူင်ႇ လႆႈဢွၼ်ၵၼ်ၶဝ်ႈႁူမ်ႈတီႈၼႂ်းပၢင်ၵုမ်ၼႆႉ တင်းသဵင်ႈမီး 255 ၵေႃႉၼႆဢေႃႈ။ ၽူႈၼမ်းလုမ်းႁွင်ႈၵၢၼ်ၸႄႈတွၼ်ႈမိူင်းပွၵ်ႉ ၸိူဝ်းဝိူင်ႇႁႂႃႇၵေႃႈ ၶပ်ႉၸႅၼ်ႇပၢင်ၵႅဝ်ႈ။ ဢွၼ်တၢင်းသုတ်း ၽူႈၼမ်းၼႂ်းၸႄႈတွၼ်ႈမိူင်းပွၵ်ႉ ပၢဝ်းသၢမ်သွႆႉ ယူႇတီႈၼႂ်းပၢင်ၼႆႉသေ ပဵၼ်ဢၼ်မွၵ်ႇလၢတ်ႈယိၼ်းၸူမ်းႁပ်ႉတွၼ်ႈထိုင် ၸုမ်းၽူႈယႂ်ႇၵူၼ်းလူင်ၶဝ် လႆႈႁွတ်ႈၽႅဝ်မႃးထတ်းသၢင်တီႈၼႂ်းတွၼ်ႈလိၼ်မိူင်းပွၵ်ႉၼႆႉ မုင်ႈမွင်း ၸုမ်းၽူႈမီးပုၼ်ႈၽွၼ်းၶဝ် ႁဵတ်းသၢင်ႈၼႃႈၵၢၼ် တီႈၼႂ်းၸႄႈတွၼ်ႈ မီးလွင်ႈပၼ်ႁႃသင်ၵေႃႈ ႁဝ်းလၢတ်ႈဢွၵ်ႇမႃးသေ ႁဝ်းၶဝ်တေသိုပ်ႇမူၼ်ႉမႄးၵႂႃႇၵူႈလွင်ႈလွင်ႈ တွၼ်ႈတႃႇႁဝ်းၶဝ် ပေႃးတေၵေႃႇသၢင်ႈၼႃႈၵၢၼ် ႁဝ်းၶိုၼ်ႈယႂ်ႇမႂ်ႇသုင်ၼႆႉ။ ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လီဢၢႆႈသူႇ ယူႇတီႈၼႂ်းပၢင်ၼႆႉသေ မွၵ်ႇလၢတ်ႈဝႃႈ ၼႂ်းၶၢဝ်းတၢင်း 2 ပီၼႆႉ ယူႇတီႈၽူႈၼမ်းၼႂ်းလူင်ပၢဝ်းယူႇသႅင် ယူႇတီႈပႃႇတီႇငဝ်ႈငုၼ်း ဢွၼ်ႁူဝ်ၼမ်းၼႃႈသေလႄႈ ၼႃႈၵၢၼ်ၵူႈၽၢႆႇၽၢႆႇ တီႈၼႂ်းတွၼ်ႈလိၼ်မိူင်းဝႃႉတင်းသဵင်ႈ ပဵၼ်ဢၼ်ၶိုၼ်ႈယႂ်ႇတိူဝ်းတွၼ်းမႃး။ လွင်ႈၵၢၼ်ၵေႃႇသၢင်ႈၵေႃႈ ဢမ်ႇမီးတီႈယုပ်ႈယွမ်းသင်။ လွင်ႈယူႇသဝ်းၵိၼ်ပေႃႈမႄႈၵူၼ်းမိူင်းႁဝ်းၵေႃႈ ပဵၼ်ဢၼ်မီးလွင်ႈလႅၵ်ႈလၢႆႈမႃးတင်းၼမ်။ လုၵ်ႈဝၢၼ်ႈၵူၼ်းမိူင်းၵူၼ်းသူၼ်ႁဝ်းၵေႃႈ ပဵၼ်ဢၼ်တိူဝ်းၼမ်မႃးတင်းၼမ်လႄႈ ယွၼ်ႉပိူဝ်ႈ လွင်ႈၸွမ်းၼႆႉၵေႃႈ ယင်းတိုၵ်ႉမီးတီႈပၼ်ႁႃတင်းၼမ် လွင်ႈၵၢၼ်ၵူၼ်းၶဝ်ႈဢွၵ်ႇမိူင်း ဢိၵ်ႇပႃး လွင်ႈသဵၼ်ႈတၢင်းၵႆႉတိတ်းၵၼ်လႄႈ ၽူႈၶပ်းလူတ်ႉၵႃးတင်းသဵင်ႈ ဢမ်ႇၵိုတ်းၵႃးမၼ်ႈမႅၼ်ႈၸႃႉၵႂႃႇတင်းသဵင်ႈၼႆႉ ပဵၼ်ဢၼ်မီးလွင်ႈတိူဝ်ႉၶိူၵ်ႈ ၽၢႆႇႁူမ်ႇလူမ်ႈ တီႈၼႂ်းတူင်ႇဝူင်းတင်းသဵင်ႈ။ ၵႅမ်ၽူႈၵွၼ်းႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လီဢၢႆႈသူႇ ယင်းသိုပ်ႇမွၵ်ႇလၢတ်ႈၼၵ်းဝႃႈ လွင်ႈပၼ်ႁႃသၢမ်လွင်ႈၼႆႉ မၼ်းၸဝ်ႈလၢတ်ႈဝႃႈ ၼိုင်ႈ လွင်ႈၵၢၼ်ႁူမ်ႇလူမ်ႈ ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 တီႈၼႂ်းၸႄႈတွၼ်ႈမိူင်းပွၵ်ႉၼႆႉ ၵိူတ်ႇၶိုၼ်ႈပၼ်ႁႃမႃး တၢင်းပဵၼ်ၶေႃႇဝိတ်ႉ-19 သွင်ပွၵ်ႈယဝ်ႉ။ လွင်ႈပၼ်ႁႃပေႃႇပဵၼ်မႃး ယွၼ်ႉပိူဝ်ႈဢမ်ႇၵုမ်းထိင်းတူၺ်းထိုင်တီႈၼႂ်းတွၼ်ႈလီ ႁၢဝ်ႈႁၢဝ်ႈႁႅင်းႁႅင်း ၸင်ႇလႆႈပေႃႇပဵၼ်မႃးတၢင်းပဵၼ်ၶေႃႇဝိတ်ႉ-19 ထႅင်ႈ။ ယွၼ်ႉၼႆသေ တီႈၼႂ်းငဝ်ႈငုၼ်းၵေႃႈ လႆႈၸတ်းဢွၵ်ႇမႃး ၸုမ်းၽၢႆႇသူၼ်းတုမ် ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19။ ယွၼ်ႉၼႆသေ ၵူႈဢိူင်ႇ ၵူႈဝၢၼ်ႈ ၵူႈၸႄႈဝဵင်း ၵူႈၸႄႈတွၼ်ႈ လူဝ်ႇလႆႈႁဵတ်းၸွမ်းၼင်ႇငဝ်ႈငုၼ်းမၵ်းမၼ်ႈပၼ်မႃးၵူႈလွင်ႈလွင်ႈ။ ႁဝ်းလႆႈထိင်းသိမ်းတူၺ်းထိုင်ၵူၼ်းမိူင်းႁဝ်း တေဢမ်ႇလႆႈပၼ် ၵူၼ်းလုၵ်ႉတၢင်ႇတီႈတၢင်ႇလႅၼ်သေ သိုဝ်ႉၶဝ်ႈမႃးတီႈၼႂ်းမိူင်းႁဝ်း။ သင်ဝႃႈ ၽူႈလႂ်ၽႂ်သေဢမ်ႇဝႃႈ ႁဵတ်းၽိတ်းၼိူဝ်ပၵ်းပိူင်မၢႆမီႈငဝ်ႈငုၼ်းၼႆႉ တီႈလႂ်မီးပၼ်ႁႃၵေႃႈ ႁဝ်းၼႅတ်ႈၵႄႈလိတ်ႈၵမ်းလဵဝ်။ သွင် လွင်ႈၵၢၼ်တူၺ်းထိုင်တီႈၼႂ်းပိုၼ်ႉတီႈၼႆႉ ယၢမ်းလဵဝ် ငဝ်ႈငုၼ်းပၼ်ပုၼ်ႈၽွၼ်း ႁွင်ႈၵၢၼ်ၽၢႆႇၽုၵ်ႇသွမ်ႈ တူၺ်းထိုင်ၼႃႈၵၢၼ် တီႈၼႂ်းသၢမ်ၸႄႈတွၼ်ႈ သွင်ၸႄႈဝဵင်းၶိုၵ်ႉတွၼ်း သိုပ်ႇၵႂႃႇမိူဝ်းၼႃႈၼႆႉ ၶၢဝ်းတၢင်းႁဵတ်းၼႃႈၵၢၼ်သင်သေဢမ်ႇဝႃႈ တေၵေႃႇသၢင်ႈဝဵင်းမႂ်ႇ တေသၢင်ႈတိုၵ်းလူင် လွင်ႈၵၢၼ်ၽၢႆႇႁူမ်ႇလူမ်ႈ ၽၢႆႇၶိုၼ်ႈၸၼ်ႉယႃႇထူး လွင်ႈၵၢၼ်ၽၢႆႇၽုၵ်ႇသွမ်ႈၸႃႉၵႂႃႇၼႆႉ တေလႆႈတၢင်ႇထိုင် တီႈႁဝ်းၶဝ်ယဝ်ႉသေ ၸင်ႇၵွႆႈတၢင်ႇထိုင်တီႈၼႂ်းငဝ်ႈငုၼ်း။ မုင်ႈမွင်းယွၼ်းထိုင် တီႈၼႂ်းတွၼ်ႈလိၼ်တင်းသဵင်ႈ ႁႂ်ႈလႆႈၽွမ်ႉႁူမ်ႈၼႃႈၵၢၼ်ႁဝ်းၶဝ်လႄႈ ပၼ်ႁႅင်းႁဝ်းၶဝ်ၵူႈၵေႃႉ။ သၢမ် လွင်ႈၵၢၼ်ၽွမ်ႉႁူမ်ႈ ၵူၼ်းၵူႈၸၢဝ်းၶိူဝ်း တီႈၼႂ်းတွၼ်ႈလိၼ်မိူင်းဝႃႉၼႆႉ မီးၵူၼ်းၸၢဝ်းၶိူဝ်းတင်းၼမ်တင်းလၢႆ။ ႁဝ်းၶဝ်ၼႆႉ ႁွင်ႉပႃႇတီႇၶွတ်ႇလိူတ်ႈၽွမ်ႉႁူမ်ႈ ႁွင်ႉတပ်ႉၸုမ်းၶွတ်ႇလိူတ်ႈၽွမ်ႉႁူမ်ႈ။ ယွၼ်ႉၼႆသေ ၵူၼ်းၵူႈၵေႃႉၵေႃႈ တေလႆႈၽွမ်ႉႁူမ်ႈၵၼ်၊ ၵူႈၸၢဝ်းၶိူဝ်း တေလႆႈပဵၼ်ၸဝ်ႈလဵဝ်ၵၼ်၊ တေဢမ်ႇလႆႈမီးလွင်ႈၸႅၵ်ႇယႅၵ်ႈသင်ၵၼ်။ တီႈၼႂ်းတွၼ်ႈလိၼ်မိူင်းဝႃႉႁဝ်းၵေႃႈ ယင်းမီးလၢႆလၢႆတီႈ ၵူၼ်းၸၢဝ်းၶိူဝ်းဝႃႉ တူၺ်းလဵၵ်ႉၼိူဝ်ၵူၼ်းတၢင်ႇၸၢဝ်းၶိူဝ်း။ ယွၼ်ႉၼႆသေလႄႈ သိုပ်ႇၵႂႃႇမိူဝ်းၼႃႈၼႆႉ မုင်ႈမွင်းယွၼ်းထိုင် တေဢမ်ႇလႆႈပေႃႇပဵၼ်မႃး ယွၼ်ႉပၼ်ႁႃၸိူင်ႉၼႆထႅင်ႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၶၢဝ်းတၢင်းၵၢၼ်ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 ၼႆႉ ၼႂ်းႁူင်းၵၢၼ်ဝၢင်ႉထူင်း တၢင်းသဵၼ်ႈတၢင်းၼမ်ႉၽၢတ်ႇ ၸႄႈဝဵင်းၶိုၵ်ႉတွၼ်းပၢင်သၢင်း လႆႈႁဵတ်းၸွမ်းၼင်ႇၵၢၼ်ႁႄႉၵင်ႈၵူႈလွင်ႈလွင်ႈသေ တွၼ်ႈတႃႇပေႃးတေလွတ်ႈၽေးလႄႈ လွင်ႈၽၢႆႇၵေႃႇသၢင်ႈၵေႃႈ ပေႃးတေဢမ်ႇလုတ်ႈယွမ်းမၢၵ်ႇဢူတ်ႇၼၼ်ႉ တေလႆႈႁၼ်မီးမႃးၼင်ႇပႃႈတဝ်ႈၼႆႉၶႃႈဢေႃႈ။ ႁူင်းၵၢၼ်ၵေႃႇသၢင်ႈမၢၵ်ႇဢူတ်ႇ ဝႃႇပၢင်ႇဝၢင်ႉထူင်းၸွင်းသၢင်ႇ လႆႈမီးဝႆႉတီႈ ၼႂ်းဢိူင်ႇၼမ်ႉၽၢတ်ႇ ၸႄႈဝဵင်းၶိူၵ်ႈတွၼ်းပၢင်သၢင်း။ သဵၼ်ႈတၢင်းၵႂႃႇမႃးၵေႃႈ ပဵၼ်ဢၼ်ငၢႆႈလူမ်။ ယွၼ်ႉပိူဝ်ႈ ၽူႈမီးပုၼ်ႈၽွၼ်း တီႈၼႂ်းႁူင်းၵၢၼ်ၼႆႉ ပဝ်ႇယႄႇရူင် ၵႆႉၵႆႉႁဵတ်းၵၢၼ်လီၵုသူဝ်ႇ မႄးသဵၼ်ႈတၢင်းပၼ်ပေႃႈမႄႈၵူၼ်းမိူင်း ၵေႃႇသၢင်ႈၶူဝ် ၵေႃႇသၢင်ႈႁူင်းႁဵၼ်း ၸႃႉၵႂႃႇတင်းသဵင်ႈ။ ယွၼ်ႉၼႆသေလႄႈ ပေႃႈမႄႈၵူၼ်းမိူင်းတီႈၼႆႈၵေႃႈ လႆႈႁွင်ႉဝႃႈ ႁူင်းၵၢၼ်ၼႆႉပဵၼ် ႁူင်းၵၢၼ်မၢၵ်ႇဢူတ်ႇတႃၸေး။ ၼႂ်းၶၢဝ်းတၢင်းၵႄႈၵၢင်တၢင်းပဵၼ်ၶေႃႇဝိတ်ႉ-19 ယၢမ်းလဵဝ်လႄႈ ၼႂ်းလိူၼ်ထူၼ်ႈ 5 ဝၼ်းထီႉ 5 ယၢမ်းၵၢင်ၼႂ်ၼႆႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းႁူင်းၵၢၼ်ၶွမ်ႇပၼီႇ ဝၢင်ႇထူင်ၼႆႉ ပဝ်ႇယႄႇရူင် လႆႈဢဝ် ၽႃႈတူမ်သူပ်း ယႃႈဢႅလ်ႇၵေႃႇႁေႃး ၸႃႉၵႂႃႇသေ ႁွတ်ႈၽႅဝ်မႃးတီႈၼႂ်းဝၢင်းယဝ်ႉ လႆႈထတ်းသၢင် ၵၢၼ်ႁႄႉၵင်ႈတၢင်းပဵၼ်ၶေႃႇဝိတ်ႉ-19 တီႈၼႂ်းႁူင်းၵၢၼ်ၼႆႉ ယင်းလႆႈၶဝ်ႈထတ်းသၢင်ပႃး တီႈၼႂ်းႁွင်ႈၵၢၼ် ဢိၵ်ႇပႃးတီႈႁွင်ႈလူတ်ႉၵႃး ၸႃႉၵႂႃႇတင်းသဵင်ႈ။ ယွၼ်ႉပိူဝ်ႈယၢမ်းလဵဝ် တီႈၼႂ်းတွၼ်ႈလိၼ်မိူင်းဝႃႉၼႆႉ ၵေႃႇသၢင်ႈပဵၼ်ဢၼ်ၶိုၵ်ႉၶိုၵ်ႉလိူၵ်ႉလိူၵ်ႉသေလႄႈ လူဝ်ႇမၢၵ်ႇဢူတ်ႇၸႃႉၵႂႃႇၼႆၵေႃႈ တွၼ်ႈတႃႇပေႃးတေဢမ်ႇၶၢတ်ႇယွမ်းၼၼ်ႉ တႃႇႁႂ်ႈၵူၼ်းၵေႃႇသၢင်ႈၶဝ်တင်းသဵင်ႈ ပေႃးတေလႆႈသုင်းၸဝ်ႉမၢၵ်ႇဢူတ်ႇ ၶိုတ်းၶၢဝ်းယၢမ်းၼၼ်ႉၼႆဢေႃႈ။ ၼႂ်းၶၢဝ်းတၢင်းထတ်းသၢင်ၼႆႉ ယင်းမီးၵူၼ်းႁဵတ်းၵၢၼ် မၢင်ၸိူဝ်းဢမ်ႇလႆႈသႂ်ႇဝႆႉၽႃႈတူမ်သူပ်းၼႆၸိုင် ၸဝ်ႈၼႃႈတီႈပုၼ်ႈၽွၼ်းၵေႃႈ လႆႈႁႂ်ႈမႄးလႅၵ်ႈၵမ်းလဵဝ်။ ယွၼ်ႉပိူဝ်ႈတၢင်းပဵၼ်ၶေႃႇဝိတ်ႉ-19 ပဵၼ်ဝႆႉလႄႈ ဢမ်ႇဝႃႈယူႇတၢင်းၼွၵ်ႈႁိုဝ်တၢင်းၼႂ်းၼႆၵေႃႈ တေလႆႈသႂ်ႇပၼ်ၽႃႈတူမ်သူပ်း တွၼ်ႈတႃႇႁႂ်ႈၶဝ် ပေႃးတေလွတ်ႈၽေးၵၼ်ၵူႈၵေႃႉၼၼ်ႉ။ ၸွမ်းၼင်ႇဢၼ်လႆႈႁူႉမႃးတႄႉ ယူႇတီႈ ၵူၼ်းသိုဝ်ႉၶဝ်ယွၼ်းထိုင်သေလႄႈ ယွၼ်ႉပိူဝ်ႈပဵၼ်ႁူင်းၵၢၼ်တႃႇတေၵေႃႇသၢင်ႈမၢၵ်ႇဢူတ်ႇၼႆ တွၼ်ႈတႃႇပေႃးတေဢမ်ႇလုတ်ႈယွမ်းမၢၵ်ႇဢူတ်ႇၸႃႉၵႂႃႇလႄႈ ႁႂ်ႈၼႅတ်ႈၶိုတ်းၶၢဝ်းယၢမ်းၼၼ်ႉ လႆႈသင်ႇမႃး ၸၢၵ်ႈဢၼ်ၶိုတ်းၵၢပ်ႈပၼ် ၸွမ်းၼင်ႇလႆႈၵေႃႇသၢင်ႈမၢၵ်ႇဢူတ်ႇယၢမ်းလဵဝ်လႄႈ တွၼ်ႈတႃႇႁႂ်ႈၵူၼ်းႁဵတ်းၵၢၼ်ၶဝ် ပေႃးတေယွမ်းလူင်း လွင်ႈႁိူဝ်ႉမွႆႈတင်းသဵင်ႈ ဢဝ်ဢဵၼ်ႁႅင်းၸၢၵ်ႈၼႆႉသေ ၵေႃႇသၢင်ႈတၼ်းၶိုတ်းၶၢဝ်းယၢမ်းၵူႈလွင်ႈလွင်ႈၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁူင်းပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၶၢဝ်ႇငၢဝ်းမိူင်းဝႃႉၾၢႆႇတႆး သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈသူင်ၸိူဝ်းႁပ်ႉထွမ်ႇၶၢဝ်ႇငၢဝ်းတႆးၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။